ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 18 လိူၼ်ထူၼ်ႈ 10 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်ၶၢဝ်ႇၶိုတ်းတၼ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်း တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈၼႆၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း မိူဝ်ႈလဵဝ်ၼႆႉၼႆ မၢင်တီႈမၢင်တီႈၵေႃႈ ယင်းတိုၵ်ႉမီးယူႇၼၼ်ႉၼႃႇၼေႃႈ။ ၼႂ်းလိူၼ်ၼႆႉ ၵူၼ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တၢင်းမိူင်းမၢဝ်းၼႆႉ ၶိုၼ်းမီး 200 ပၢႆၼႆဢေႃႈ။ ၶၢဝ်းတၢင်း 17 ဝၼ်း ၼႂ်းလိူၼ်ဢွၵ်ႇထူဝ်ႇပႃႇ လိူၼ်ထူၼ်ႈ 10 မႃးၼႆႉ တီႈဝဵင်းမိူင်းမၢဝ်း လႅၼ်လိၼ်တႆးၶႄႇၼၼ်ႉ ၵူတ်ႇထတ်းႁၼ်ၵူၼ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၶိုၼ်း ဢမ်ႇယွမ်း 250 ၵေႃႉ။ တႄႇဢဝ်ဝၼ်းထီႉ 1 ထိုင် 17 လိူၼ်ထူၼ်ႈ 10 ပီ 2022 ဝဵင်းမိူင်းမၢဝ်း ၼႃႈလိၼ်ၽွင်းငမ်းတူဝ်ၵဝ်ႇ ၼႂ်းဢိူင်ႇတႆးၶူင်း ၸိုင်ႈမိူင်းၶႄႇ လႆႈပိၵ်ႉဢိုတ်း လွၵ်ႉတၢဝ်းသေ ၵူတ်ႇထတ်းတၢင်းပဵၼ်ၶူဝ်ႇဝိတ်ႉ 19 ထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်း တင်းသဵင်ႈတင်းမူတ်းမီး 233 ၵေႃႉယဝ်ႉဝႃႈၼႆ။ ၵူၼ်းမိူင်းမၢဝ်းလၢတ်ႈတီႈၽူႈတွႆႇႁွၵ်ႈဝႃႈ ၵူၼ်းပဵၼ်ၼႆႉ တိုၵ်ႉၵူတ်ႇထတ်းႁၼ်ယူႇ ၵူႈမိူဝ်ႈၵူႈဝၼ်းၶႃႈဢေႃႈ။ ၼိုင်ႈဝၼ်းလႂ် 20 ပၢႆ။ ယၢမ်းလဵဝ် ဢၼ်ယၢပ်ႇၽိုတ်ႇႁႅင်းတႄႉၵေႃႈ ၸိူဝ်းႁဵတ်းၵၢၼ်လၢႆးဝၼ်း မိူၼ်ၸိူင်ႉၼင်ႇ ႁႅင်းၵၢၼ်ၸိူဝ်းၼႆႉ ယွၼ်ႉၵၢၼ်ဢမ်ႇလႆႈႁဵတ်း ဢမ်ႇမီးငိုၼ်းၶဝ်ႈ သမ်ႉလႆႈၸႂ်ႉၸၢႆႇၵူႈဝၼ်း ႁဵတ်းၼႆၶႃႈဢေႃႈ ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 18 လိူၼ်ထူၼ်ႈ 10 ပီ 2022 တီႈဝဵင်းမိူင်းမၢဝ်း ဝၢၼ်ႈၸိူဝ်းဢၼ်ထုၵ်ႇသင်ႇလွၵ်ႉတၢဝ်းဝႆႉၼၼ်ႉၵေႃႈၼႆ ၶိုၼ်းပိုတ်ႇပၼ်ၵမ်ႈၽွင်ႈယဝ်ႉ ဝႃႈၼႆၶႃႈ။ ၼႂ်းဝဵင်းမိူင်းမၢဝ်း ၼႃႈလိၼ်ၽွင်းငမ်းတူဝ်ၵဝ်ႇ ၼႂ်းဢိူင်ႇတႆးၶူင်း ၸိုင်ႈမိူင်းၶႄႇၼႆႉ ၸွမ်းၼင်ႇလူင်ပွင်ၸိုင်ႈၶႄႇ ၾၢႆႇပၢႆးယူႇလီၶဝ် ပိုၼ်ၽၢဝ်ႇဢွၵ်ႇဝႆႉ လွင်ႈသဵၼ်ႈမၢႆၵူၼ်းတိတ်းၸပ်း တၢင်းပဵၼ်ၶူဝ်ႇဝိတ်ႉ 19 တႄႉ တင်ႈဢဝ်လိူၼ်ၼႆႉမႃးၶႃႈၼေႃႈ မီးၵူႈဝၼ်းၶႃႈ။ တီႈဢေႇသုတ်းမၼ်းၼႆႉ ဝၼ်းသၢမ်ၵေႃႉ၊ ၼမ်သုတ်းသမ်ႉ 29 ၵေႃႉ။ ပဵၼ်ဝၢၼ်ႈမိူၼ်ၸိူင်ႉၼင်ႇ ဝၢၼ်ႈတႅၼ်းလူင်၊ ၵွင်းၼႃး၊ ႁူဝ်ၽၢႆ၊ တိုင်းမူႉ၊ ဢၢဝ်ႇသိၼ်းသိူဝ်ႇၸီႇ၊ မၢဝ်းသႅင်သီႇ ယႃႇၼမ်ၶႃႈ မၢဝ်းသႅင်သိူဝ်ႇသီႇ၊ လွႆဝဵင်း၊ ၼွင်သႅင် ၸိူဝ်းၼႆႉ။ ဝဵင်းမိူင်းမၢဝ်း ၼႃႈလိၼ်ၽွင်းငမ်းတူဝ်ၵဝ်ႇ ၼႂ်းဢိူင်ႇတႆးၶူင်း ၸိုင်ႈမိူင်းၶႄႇၼႆႉ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 9 ပီ 2022 ထိုင် ဝၼ်းထီႉ 21 လိူၼ်ထူၼ်ႈ 9 ပီ 2022 ၼၼ်ႉ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 လၢမ်းၽႄႈသေ လွၵ်ႉတၢဝ်းမႃးယဝ်ႉၵမ်းၼိုင်ႈ။ ၶိုၼ်းပိုတ်ႇလွၵ်ႉတၢဝ်းတၼ်းလႆႈ 2 ဝၼ်း ထိုင်မႃးဝၼ်းထီႉ 24 လိူၼ်ထူၼ်ႈ 9 ပီ 2022 ယၢမ်းၵၢင်ၶိုၼ်း 12 မူင်း သင်ႇပိၵ်ႉဢိုတ်းလွၵ်ႉတၢဝ်းထႅင်ႈ တေႃႇထိုင်ဝၼ်းထီႉ 30 လိူၼ်ထူၼ်ႈ 9 ပီ 2022 ၼၼ်ႉသေ ထိုင်မႃးၼႂ်းဝၼ်းထီႉ 1 လိူၼ်ထူၼ်ႈ 10 ပီ 2022 ၶိုၼ်းပိုၼ်ၽၢဝ်ႇ ပိုတ်ႇၶိုၼ်းသေလႄႈ ၽိူဝ်ႇဝႃႈထိုင်မႃးၼႂ်းဝၼ်းထီႉ 11 လိူၼ်ထူၼ်ႈ 10 ပီ 2022 ၼႆႉ သင်ႇပိၵ်ႉဢိုတ်း တေႃႇထိုင်ယၢမ်းလဵဝ် ပႆႇပိုတ်ႇလွၵ်ႉတၢဝ်းၼႆၶႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၵူၼ်းၸုမ်းၼိုင်ႈ တီႉလုၵ်ႈဢွၼ်ႇတီႈဝဵင်းမူႇၸေႊ ႁႂ်ႈပေႃႈမႄႈဢဝ်ငိုၼ်းၶႄႇၼႆႉၶႃႈၼႃႇ မႃးလႅၵ်ႈ 500,000 ယွၼ်ႇၼႆၶႃႈဢေႃႈ။ လုၵ်ႈႁဵၼ်းၶႄႇတီႈဝဵင်းမူႇၸေႊၵေႃႉၼိုင်ႈ ၺႃးၵူၼ်းၸုမ်းၼိုင်ႈတီႉ ၺွပ်းလၢၵ်ႈၶိုၼ်ႈၵႃးၵႂႃႇသေလႄႈၼႆႉ ႁႂ်ႈပေႃႈမႄႈလုၵ်ႈဢွၼ်ႇ ဢဝ်ငိုၼ်းၶႄႇ 500,000 ယွၼ်ႇ မႅၼ်ႈငိုၼ်းမၢၼ်ႈ 20,000 သႅၼ် မႃးလႅၵ်ႈထုတ်ႇဢဝ်တူဝ်ၶိုၼ်း။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 10 ပီ 2022 ယၢမ်းၵၢင်ၼႂ် လုၵ်ႈဢွၼ်ႇၸၢႆးၵေႃႉၼိုင်ႈ ဢႃႇယု 9 ၶူပ်ႇ ၺႃးၵူၼ်းသီႇၵေႃႉ ၶီႇလူတ်ႉၵႃးမႃးပႂ်ႉလၢၵ်ႈၸၼ်ၶိုၼ်ႈလူတ်ႉ တီႉၺွပ်းပဵၼ်တူဝ်ယိူဝ်ႇၵႂႃႇ တီႈပွၵ်ႉၶရီႇယၢၼ်ႇ ဝဵင်းမူႇၸေႊ ၽွင်းလုၵ်ႈဢွၼ်ႇတိုၵ်ႉတေၵႂႃႇႁူင်းႁဵၼ်းၶႄႇ။ ၵူၼ်းဝဵင်းမူႇၸေႊ လၢတ်ႈတီႈၽူႈတွႆႇႁွၵ်ႈဝႃႈ ၸုမ်းၵူၼ်းၺွပ်းလုၵ်ႈဢွၼ်ႇၼၼ်ႉၶႃႈၼေႃႈ ယွၼ်းငိုၼ်းၶႄႇ 500,000 ယွၼ်ႇ မႅၼ်ႈငိုၼ်းမၢၼ်ႈ 20,000 သႅၼ်ပျႃး လႆႈဢဝ်ငိုၼ်းၵႂႃႇလႅၵ်ႈဢဝ်တူဝ်လုၵ်ႈဢွၼ်ႇၼၼ်ႉမႃးၶိုၼ်း။ ၶဝ်ပွႆႇမႃးၶိုၼ်း မိူဝ်ႈယၢမ်းဝၢႆးဝၼ်းၼႆႉၶႃႈဢေႃႈ။ ယၢမ်းလဵဝ်ၼႂ်းဝဵင်းမူႇၸေႊၼႆႉ မၼ်းဢမ်ႇမီးလွင်ႈႁူမ်ႇလူမ်ႈယဝ်ႉဝႃႈၼႆ။ ၸုမ်းၵူၼ်းႁၢႆႉ ဢၼ်မႃးတီႉၺွပ်းဢဝ်တူဝ်လုၵ်ႈဢွၼ်ႇၶႄႇၵႂႃႇၼၼ်ႉ ပဵၼ်ၽႂ်ၸုမ်းလႂ် ဢၼ်ဝႃႈၼၼ်ႉ ဢမ်ႇပႆႇလႆႈႁူႉၶႃႈ။ ယၢမ်းလဵဝ် တီႈဝဵင်းမူႇၸေႊၼႆႉ မၼ်းဢမ်ႇမီးလွင်ႈႁူမ်ႇလူမ်ႈသင်ယဝ်ႉ။ ဝၢႆးသိုၵ်းမၢၼ်ႈ ယိုတ်းဝၢၼ်ႈယိုတ်းမိူင်းမႃးၼႆႉ ၸုမ်းၵူၼ်းႁၢႆႉ ဢၼ်မႃးတီႉၺွပ်းဢဝ်တူဝ်လုၵ်ႈဢွၼ်ႇၵႂႃႇၼႆႉၵေႃႈ ပဵၼ်ၸုမ်းလႂ်တႄႉၵေႃႈ ဢမ်ႇႁူႉ ဝႃႈၼင်ႇၼႆ။ ဝၢႆးသိုၵ်းမၢၼ်ႈ ယိုတ်းဝၢၼ်ႈယိုတ်းမိူင်းမႃး ၶၢဝ်းတၢင်းၸမ် 2 ပီၼႆႉ ၼႂ်းဝဵင်းမူႇၸေႊၶႃႈ ဢမ်ႇမီးလွင်ႈႁူမ်ႇလူမ်ႈသင်၊ ၽူႈလၵ်ႉၸၵ်ႉၶူတ်ႉ ၵူၼ်းႁၢႆႉၵူၼ်းမိူၵ်ႈ လိူင်ႇၼမ်ႁႅင်း၊ လွင်ႈႁၢင်ႈၵၢင်မၢၵ်ႇ ၼႂ်းၵၢင်ဝဵင်း လွင်ႈပိုတ်းယိုဝ်းၶႃႈႁႅမ်ၵၼ်တၢႆၵေႃႈ မီးမႃးၶိူဝ်းယႂ်းၼႆဢေႃႈ။ ဢေႃႈၶႃႈ လုၵ်ႉတီႈၼႆႈႁေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၶၢဝ်ႇငၢဝ်းတၢင်းပွတ်းတွၼ်ႈဝဵင်းလွၵ်ႉၸွၵ်ႇၶႃႈၼေႃႈ။ သိုၵ်းမၢၼ်ႈလွၵ်ႉၸွၵ်ႇ ယိုဝ်းၵွင်ႈလူင် ၵူႈႁူးၵူႈတၢင်း ႁဵတ်းႁႂ်ႈၵူၼ်းမိူင်းၵူၼ်းဝၢၼ်ႈတူၵ်းၸႂ်။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 10 ပီ 2022 ယၢမ်းဝၢႆးဝၼ်း 1 မူင်းၶႃႈ သိုၵ်းမၢၼ်ႈတပ်ႉ ၶမယ 324 လုၵ်ႉတီႈႁိမ်းဝၢၼ်ႈတႃႇၸီႇ ဢိူင်ႇၼွင်လူင် ၸႄႈဝဵင်းလွၵ်ႉၸွၵ်ႇ ယိုဝ်းၵွင်ႈလူင်သႅၼ်း 60 mm ၵႂႃႇတၢင်းႁူၺ်ႈလွႆ ၾၢႆႇတူၵ်းဝၢၼ်ႈ။ ၵူၼ်းဝၢၼ်ႈၸိူဝ်းယူႇႁိမ်းႁွမ်း မွၵ်ႈ 3 လၵ်းပၢႆ တူၵ်းၸႂ်မႆႈၸႂ် ၵူဝ်ပဵၼ်ပၢင်တိုၵ်းၼႆၶႃႈဢေႃႈ။ ၵူၼ်းဝဵင်းလွၵ်ႉၸွၵ်ႇ လၢတ်ႈတီႈၽူႈတွႆႇႁွၵ်ႈဝႃႈ ၵူၼ်းဝၢၼ်ႈတူၵ်းၸႂ်ၶႃႈဢေႃႈ။ ၵမ်ႈၽွင်ႈၼႆႉ မႆႈၸႂ် ၵူဝ်ၸုမ်းယိပ်းၵွင်ႈၵၢၼ်ႇၸၢဝ်းၶိူဝ်းၶဝ် ယိုဝ်းတွပ်ႇၶိုၼ်းသေလႄႈ ၵူဝ်မၢၵ်ႇလူင်တူၵ်းၺႃးႁိူၼ်းၵူၼ်းဝၢၼ်ႈ ယွၼ်ႉပိူဝ်ႈဝႃႈ ၸုမ်းသိုၵ်းမၢၼ်ႈၶဝ်သမ်ႉၼႆ ယူႇၸွမ်းဝၢၼ်ႈႁိမ်းဝၢၼ်ႈဝႆႉလႄႈ ဝႃႈၼႆ။ တႄႇယၢမ်းဝၢႆးဝၼ်း 1 မူင်းၵႂႃႇၶႃႈၼေႃႈ သိုၵ်းမၢၼ်ႈၼႆႉ ယူႇယူႇၵႆႉယိုဝ်းၵွင်ႈလူင်ၵႂႃႇတၢင်းၾၢႆႇတူၵ်းဝၢၼ်ႈတႃႇၸီႇ ဢမ်ႇယွမ်းႁူၵ်းလုၵ်ႈယဝ်ႉ။ တၢင်းၾၢႆႇၼၼ်ႉ မီးၸုမ်းယိပ်းၵွင်ႈၵၢၼ်ႇၸၢဝ်းၶိူဝ်း တူင်ႉၼိုင်ယူႇဝႆႉ ဝႃႈၸိူင်ႉၼႆ။ မိူၼ်ၼႆၶႃႈ ယၢမ်း 12 မူင်း မိူဝ်ႈဝၼ်းထီႉ 17 ၶႃႈၼေႃႈ ယၢမ်း 12 မူင်းၵၢင်ဝၼ်း သိုၵ်းမၢၼ်ႈ ၶမယ 324 ၼႆႉၵူၺ်းၶႃႈ ပႂ်ႉၵူတ်ႇထတ်းၸႅတ်ႈထၢမ် ၸွမ်းတႃႈၸွမ်းတၢင်း တီႈဝၢၼ်ႈတႃႇၸီႇ ဢိူင်ႇၼွင်လူင် သဵၼ်ႈတၢင်းၽႄ ဢၼ်လုၵ်ႉတီႈဝၢၼ်ႈတႃႇၸီႇ ၵႂႃႇတၢင်းၼွင်ၶဵဝ်ၼၼ်ႉၼႆၶႃႈဢေႃႈ။ ဢေႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၵူၼ်းမူႇၸေႊၵေႃႉၼိုင်ႈ ၺႃးၸၵ်ႉၶူတ်ႉၾူၼ်းမိုဝ်းထိုဝ်။ ဝၼ်းထီႉ 17 လိူၼ်ထူၼ်ႈ 10 ပီ 2022 ယၢမ်းၵၢင်ၼႂ် 10 မူင်းပၢႆ မီးၵူၼ်းသွင်ၵေႃႉ သွၼ်ႉလူတ်ႉၶိူင်ႈမႃးၸွမ်းၵၼ်သေ ၸၵ်ႉဢဝ်ၾူၼ်းမိုဝ်းထိုဝ် တီႈၼႂ်းမိုဝ်းၵူၼ်းမိူင်းၵႂႃႇလုၵ်ႈၼိုင်ႈ။ မိူဝ်ႈၽွင်းၸဝ်ႈၶွင်ၾူၼ်း တိုၵ်ႉၸုၵ်းဢုပ်ႇၵၼ်ထႅင်ႈၵေႃႉၼိုင်ႈ တီႈၼႂ်းၵိဝ်ႇ ၼႂ်းဝၢၼ်ႈၽူၺ်းႁုင်း ပွၵ်ႉတေႃႇယွတ်ႈ ဝဵင်းမူႇၸေႊ မိူင်းတႆးပွတ်းႁွင်ႇၼႆၶႃႈဢေႃႈ။ ၵူၼ်းပိုၼ်ႉတီႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၵူၼ်းႁၢႆႉၼၼ်ႉ သွၼ်ႉလူတ်ႉၶိူင်ႈမႃးၸွမ်းၵၼ်သွင်ၵေႃႉ သႂ်ႇသိူဝ်ႈသွၼ်ႉသီလမ်တင်းသွင် ပေႃးယဝ်ႉၵေႃႈ သႂ်ႇၽႃႈတူမ်းသူပ်း ၽႃႈတူမ်းသူပ်းတႄႉၵေႃႈ ဢမ်ႇသႂ်ႇၶႃႈ။ ႁေႃႈလူတ်ႉၶိူင်ႈမႃးသေ ၸၵ်ႉဢဝ်ၵႂႃႇၾူၼ်းၼႂ်းမိုဝ်းပိူၼ်ႈ ၵႂႃႇတေႃႇၼႃႈတေႃႇတႃၵူၼ်းၵမ်းလဵဝ်ၶႃႈ။ မိူဝ်ႈၽွင်းၸဝ်ႈၶွင်မိုဝ်းထိုဝ် တိုၵ်ႉၸုၵ်းဢုပ်ႇၵၼ်ဝႆႉတင်းထႅင်ႈၵေႃႉၼိုင်ႈယူႇၼၼ်ႉ ၾူၼ်းၼၼ်ႉၵေႃႈ တိုၵ်ႉပဵၼ်ၾူၼ်းမႂ်ႇ တေမီးၵႃႈၶၼ်မွၵ်ႈ 400,000 ပျႃး ၸိူဝ်းၼႆႉၼႆဢေႃႈ။ ယၢမ်းလဵဝ် ၼႂ်းဝဵင်းမူႇၸေႊၼႆႉ ၽူႈလၵ်ႉၸၵ်ႉၶူတ်ႉ လိူင်ႇၼမ်ႁႅင်း ဢမ်ႇဝႃႈၸွမ်းတႃႈၸွမ်းတၢင်း ၸွမ်းႁၢၼ်ႉၶၢႆၶူဝ်း ၼႂ်းၵၢတ်ႇႁိူၼ်းယေးၸိူဝ်းၼႆႉ ၶူဝ်းၶွင်ၶူဝ်းၵူၼ်ႇၵႆႉႁၢႆ ၵႃးလူတ်ႉၶိူင်ႈၵိုတ်းဝႆႉၼႂ်းႁိူၼ်းယေးၵေႃႈ ဢမ်ႇဝႆႉၶႃႈၼေႃႈ ၵႆႉႁၢႆၶိူဝ်းယႂ်း။ တွၼ်ႈၼင်ႇၾူၼ်းဝႆႉၼႂ်းႁိူၼ်းယေးၵေႃႈ ပၢႆၶဝ်လၵ်ႉဢဝ်ထိုင်တီႈၼႂ်းႁိူၼ်းထႅင်ႈၼႆၶႃႈ။ ၵူၼ်းပိုၼ်ႉတီႈမူႇၸေႊလၢတ်ႈဝႃႈ မိူဝ်ႈလဵဝ်ၼႆႉ ၸုမ်းဢၼ်လၵ်ႉၼႆႉ မၼ်းမီးၸုမ်းမၼ်းဝႆႉၵမ်းလဵဝ်။ သင်ဝႃႈၶဝ်လၵ်ႉၾူၼ်းၵႂႃႇယဝ်ႉ ပေႃးၼႆၸိုင် ၶဝ်တေဢဝ်ၵႂႃႇလၢင်ႉမွတ်ႇပႅတ်ႈ ၶေႃႈမုၼ်းတင်းသဵင်ႈတင်းမူတ်း ႁႂ်ႈပဵၼ်ၶိူင်ႈမႂ်ႇ။ ၶဝ်မေႃၵႄႈလွၵ်ႉမၼ်းလႆႈၼႆၼေႃႈ ဢမ်ႇဝႃႈ iOS ႁႃႉ Android ႁႃႉ ၸိူဝ်းၼႆႉ ၶဝ်မေႃယႃႉမူတ်းၼႆၶႃႈ။ မိူၼ်ၼင်ႇ iPhone iOS ၸိူဝ်းၼႆႉၼႆ လွင်ႈႁူမ်ႇလူမ်ႈမၼ်းၶႅမ်ႉလီ ဢမ်ႇငၢႆႈငၢႆႈတေယႃႉလႆႈၼႆ ၶဝ်ယင်းၵႂႃႇယႃႉလႆႈသေလႄႈ ဢဝ်ၵႂႃႇၶၢႆၶႃႈဢေႃႈ။ လွင်ႈႁူမ်ႇလူမ်ႈမိူင်းႁဝ်းၼႆႉ မၼ်းမီးသေဢိတ်းယဝ်ႉၶႃႈ ဝႃႈၼႆ။ ဝၢႆးသေသိုၵ်းမၢၼ်ႈ ယိုတ်းဝၢၼ်ႈယိုတ်းမိူင်းမႃး ၶၢဝ်းတၢင်းၸမ် 2 ပီၼႆႉ ၼႂ်းဝဵင်းမူႇၸေႊ ဢမ်ႇမီးလွင်ႈႁူမ်ႇလူမ်ႈသင်၊ ၽူႈလၵ်ႉၸၵ်ႉၶူတ်ႉ ၵူၼ်းႁၢႆႉၵူၼ်းမိူၵ်ႈ လိူင်ႇၼမ်ႁႅင်း၊ လွင်ႈႁၢင်ႈၵၢင်မၢၵ်ႇၼႂ်းၵၢင်ဝဵင်း၊ လွင်ႈပိုတ်းယိုဝ်းၶႃႈႁႅမ်ၵၼ်တၢႆ ၸိူဝ်းမီးမႃးၶိူဝ်းယႂ်း ၸိူဝ်းၼႆႉမီးမႃးၶိူဝ်းယႂ်း။ မိူဝ်ႈဝၼ်းထီႉ 15 ၼၼ်ႉၵေႃႈ လုၵ်ႈႁဵၼ်းၸၢႆးၵေႃႉၼိုင်ႈ ဢႃႇယုမွၵ်ႈ 9 ၶူပ်ႇ ထုၵ်ႇၵူၼ်းတီႉၺွပ်းဢဝ်ပဵၼ်ယိူဝ်ႇသေလႄႈၼႆ လႆႈဢဝ်ၵႂႃႇငိုၼ်းမၢၼ်ႈ ၵႂႃႇထုတ်ႇဢွၵ်ႇၼႆႉ 20,000 ပျႃး ဝႃႈၼႆဢေႃႈ။ ဢေႃႈၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ တီႈၼႂ်းမိူင်းႁဝ်းၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ မၼ်းၵေႃႈမီးလွင်ႈႁူမ်ႇလူမ်ႈၼႆၶႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈ။ ၼင်ႇႁိုဝ် ပီႈၼွင်ႉႁဝ်းၶႃႈ ၵူႈတီႈၵူႈတၢင်း ပေႃးတေလႆႈႁပ်ႉထွမ်ႇၶၢဝ်ႇငၢဝ်းၶိုၵ်ႉတွၼ်း ၵူႈမိူဝ်ႈဝၼ်းၼၼ်ႉ ၶႅၼ်းတေႃႈၸွႆႈၵၼ် သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ ပဵၼ်တႆးၼႆၶႃႈၼႆႉ။ ၸဝ်ႈၵွၼ်းဝတ်ႉဝၢၼ်ႈတႆး တီႈမိူင်းၵွင် ထုၵ်ႇၺႃးယိုဝ်းထိုင်တီႈလူႉလွၼ်ႇၶႃႈ။ ၸဝ်ႈၵွၼ်းဝတ်ႉဝၢၼ်ႈတႆး သီႇလၵ်း တီႈဝဵင်းမိူင်းၵွင် ၸႄႈမိူင်းၶၢင် ထုၵ်ႇၺႃးၵူၼ်းဢမ်ႇႁူႉၾၢႆႇၶဝ်ႈယိုဝ်း လႆႈလူႉလွၼ်ႇထၢင်တီႈ တီႈၼႂ်းဝတ်ႉ လႆႈတိူဝ်ႉၺႃးမၢၵ်ႇၵွင်ႈႁူၵ်းလုၵ်ႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 10 ပီ 2022 ယၢမ်းၵၢင်ၶမ်ႈ 7 မူင်းပၢႆ ၸဝ်ႈၶူးၽတ်ႉတၼ်ႇတ သီႇရိၼၼ်ႇတ ၽူႈၵွၼ်းဝတ်ႉဝၢၼ်ႈတႆးသီႇလၵ်း ဢိူင်ႇယေႇသိၼ်ႇ ဝဵင်းမိူင်းၵွင် ၸႄႈမိူင်းၶၢင် ထုၵ်ႇၺႃးၵူၼ်းႁၢႆႉ ဢမ်ႇႁူႉၾၢႆႇ ဢဵၼ်ႁႅင်းမွၵ်ႈ 10 ၶႃႈၼေႃႈ ၶဝ်ႈယိုဝ်းတီႈၼႂ်းဝတ်ႉသေ လႆႈလူႉလွၼ်ႇထၢင်တီႈ တီႈၼႂ်းဝတ်ႉၼႆၶႃႈဢေႃႈ။ ၵူၼ်းပိုၼ်ႉတီႈဝဵင်းမိူင်းၵွင်ၶႃႈၼေႃႈ လၢတ်ႈၼႄတီႈၽူႈတွႆႇႁွၵ်ႈဝႃႈ မိူဝ်ႈဝၼ်းထီႉ 16 ယၢမ်းႁူဝ်ၶမ်ႈ 7 မူင်းပၢႆ 10 မိၼိတ်ႉၼၼ်ႉၼႆ ၾႆးၾႃႉမွတ်ႇ ဝၢႆးၼၼ်ႉ မီးၵူၼ်းမွၵ်ႈ 10 ၵေႃႉ ၶဝ်ႈမႃးတီႈၼႂ်းၵျွင်းသေ လၢတ်ႈဝႃႈ ၵူၼ်းဢမ်ႇၵဵဝ်ႇၶွင်ႈ ႁႂ်ႈၵူမ်ႈႁူဝ်လူင်းဝႆႉမူတ်းမူတ်း။ မိူဝ်ႈၽွင်းၼၼ်ႉၼႆ ၵူၼ်းသွင်ၵေႃႉ ပႂ်ႉဝႆႉတီႈၽၵ်းတူ တႃႇပႅတ်ႇၵေႃႉသမ်ႉၼႆ ၶိုၼ်ႈၵႂႃႇၼိူဝ်ၵျွင်းသေ ၵႂႃႇယိုဝ်းၸဝ်ႈသြႃႇၶႃႈဢေႃႈ ဝႃႈၸိူင်ႉၼႆ။ ၸဝ်ႈၶူးၽတ်ႉတၼ်ႇတ သီႇရိၼၼ်ႇတၼႆႉၶႃႈၼေႃႈ ထုၵ်ႇယိုဝ်းႁူၵ်းၵမ်းသေ လႆႈလူႉလွၼ်ႇၵႂႃႇ တီႈၼႂ်းဝတ်ႉၵျွင်းၼၼ်ႉၵမ်းလဵဝ်။ ၸုမ်းဢၼ်မႃးယိုဝ်းၼၼ်ႉ ပဵၼ်ၸုမ်းလႂ် ၸုမ်းၽႂ် တမ်းမိုဝ်းၽႂ် ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇပႆႇလႆႈႁူႉ။ ၸဝ်ႈၶူးၽတ်ႉတၼ်ႇတ သီႇရိၼၼ်ႇတ ၽူႈၵွၼ်းဝတ်ႉဝၢၼ်ႈတႆးသီႇလၵ်းၼႆႉ ဢႃႇယုလႆႈ 57 ပီ ဝႃႇသႃႇ 27 ဝႃႇ။ မၼ်းၸဝ်ႈၼႆႉ ပဵၼ်ပႃးသင်ႇၶၼႃႇယၵ ၸႄႈမိူင်းထႅင်ႈ ၸႄႈဝဵင်းထႅင်ႈ ဝႃႈၼႆၶႃႈ။ ဢေႃႈၶႃႈ ၶေႃႈမုၼ်းတင်းမူတ်းတင်းသဵင်ႈၼႆႉၵေႃႈ ယူႇတီႈႁွင်ႈၵၢၼ်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈၶႃႈၼေႃႈ လႆႈတႅမ်ႈတၢင်ႇဝႆႉ ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁဝ်း ၽိူမ်ႉထႅမ်ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈၼႆၵေႃႈ တွင်ႈတၢင်ႇမႃးလႆႈၶႃႈ။ ယိၼ်းၸူမ်းၶႃႈ ယွၼ်းသူးပၼ် ႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်း ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။